ၶႃႈ မႂ်ႇသုင် ဝၼ်းထီႉ 2 10 လိူၼ် ပီ 2025 မႃးႁူပ်ႉၺႃးၶၢဝ်ႇၸၢႆးဝၼ်း ယၢမ်းဝၢႆးဝၼ်း ဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ ၼႂ်းမုၵ်ႉၸုမ်း SSPP Info ၶဝ်တႅမ်ႈတၢင်ႇဝႆႉၼႆၶႃႈၼေႃႈ။ ၶၢဝ်းယၢမ်းဢၼ်မိူင်းတႆးပွတ်းႁွင်ႇႁဝ်းၶႃႈ လူဝ်ႇလႆႈမီးၵူၼ်းၵမ်ႉၸွႆႈလႄႈ လူဝ်ႇလႆႈမီးၵူၼ်းႁႄႉၵင်ႈပၼ်ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ သမ်ႉႁဵတ်းပၢင်ပွႆး ၶေႉၶဵင်ႇမၢၵ်ႇၼင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈတၢင်းမူၼ်ႈသိူဝ်းမုၵ်ႉၸုမ်းႁိုဝ် ဢမ်ႇၼၼ် ပဵၼ်လွင်ႈတၢင်း တေဢွၼ်ႁူဝ်ထူဝ်းၼႃႈၵူၼ်းမိူင်းတႆးႁိုဝ် ဢမ်ႇၼၼ် တေပဵၼ်လွင်ႈတၢင်းၵမ်ႉၸွႆႈႁႂ်ႈၵူၼ်းမိူင်းတႆးမီးႁႅင်းၸႂ်ႁိုဝ်ၼႆ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ SSPP/SSA ဢွၼ်ႁူဝ်ၸတ်းႁဵတ်းပွႆး တွၼ်ႈသူးပၢင်ၶေႉၶဵင်ႇ လႅတ်းလႅၼ်ႈႁႅင်းပိတ်ႉမၢၵ်ႇၼင်လွမ်ႉ ၼႂ်းၼႃႈတီႈဢုပ်ႉပိူင်ႇၸႄႈဝဵင်းမၢႆ 35 လွၵ်ႉၸွၵ်ႇၼႆၶႃႈၼေႃႈ။ လွၵ်ႉၸွၵ်ႇ SSPP Info တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 1 10 လိူၼ် ပီ 2025 ၼႆၶႃႈၼေႃႈ။ ၽၢႆႇတပ်ႉၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢၼ်ပၵ်းသဝ်းတူင်ႉၼိုင်ဝႆႉ ၼႂ်းၼႃႈတီႈဢုပ်ႉပိူင်ႇၸႄႈဝဵင်းမၢႆ 35 ၸႄႈတွၼ်ႈမၢႆ 15 ၼႃႈလိၼ်သိုၵ်း တပ်ႉငဝ်ႈငုၼ်း 798 ၼၼ်ႉ ဢွၼ်ႁူဝ်သေ ၸတ်းႁဵတ်းပွႆးတွၼ်ႈသူးပၢင်ၶေႉၶဵင်ႇ လႅၼ်ႈႁႅင်းပိတ်ႉမၢၵ်ႇၼင်လွမ်ႉ ၼႂ်းဝဵင်းဢၢင်ႇတေႃး ၸႄႈဝဵင်းမၢႆ 35 လွၵ်ႉၸွၵ်ႇၼၼ်ႉ ၼႆယူႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီယုၵ်ႉယွင်ႈၼမ်ႉၸႂ် ၽူႈဢွၼ်ႁူဝ်ၸတ်းႁဵတ်းတႄႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸိူင်ႉႁိုဝ်လႄႈ တေလႆႈယုၵ်ႉယွင်ႈ ဢဝ်ၼမ်ႉၸႂ် ၽူႈဢွၼ်ႁူဝ်ၸတ်းႁဵတ်းၼႆ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ ၵူၼ်းမိူင်းလႆႈႁွင်ႉလႆႈႁႆႈ လႆႈမႆႈၾႆးမႆႈၽဝ်ႁိူၼ်းယေး ဢုၵ်ႉၸႃႇပႅတ်ႈၸေး ၵူႈလွင်ႈလွင်ႈၼၼ်ႉၼႆ SSPP ၶဝ်သမ်ႉ ၵႂႃႇယူႇၼႂ်းၼႃႈတီႈ ဢၼ်ဢမ်ႇမီးၽေးသင်ၼၼ်ႉသေ ၸတ်းႁဵတ်းပၢင်ပွႆးၶေႉၶဵင်ႇတွၼ်ႈသူး ပိတ်ႉပေႃႈလုင်းၵၼ်ၼၼ်ႉၼႆ လီယုၵ်ႉယွင်ႈတႄႉတႄႉၶႃႈ လွင်ႈၼႆႉၼႃႇ။ လီယုၵ်ႉယွင်ႈၼမ်ႉၸႂ်ၶဝ်ၸဝ်ႈတႄႉတႄႉၶႃႈ။ ပေႃးဢမ်ႇၸႂ်ႈၵူၼ်းၼႂ်းမုၵ်ႉၸုမ်း SSPP ၵေႃႈ ဢမ်ႇမီးၽႂ်ႁဵတ်းလႆႈၶႃႈ လွင်ႈၸိူဝ်းၼႆႉၶႃႈၼေႃႈ။ မိူင်းတႆးပွတ်းႁွင်ႇ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လႆႈႁွင်ႉလႆႈႁႆႈ လႆႈမႆႈ လႆႈပဵၼ်ၼမ်ႉႁူၼမ်ႉတႃယူႇၼၼ်ႉတႄႉ ဢမ်ႇမီးၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ တေၵႂႃႇၸွႆႈႁႄႉၵင်ႈလႄႈ ပေႃးဢမ်ႇၸႂ်ႈၵူၼ်းမိူင်းဢွၼ်ႁူဝ်ထူဝ်းၼႃႈ ပျႃႉသၼ်ႇတႃႉၼႄၵၢင်ၸႂ်ၵေႃႈ ဢမ်ႇမီးၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ ၶဝ်ႈၵႂႃႇထိုင်လႆႈသေဢိတ်း ၼႂ်းၸႄႈဝဵင်းၵျွၵ်ႉမႄးႁဝ်းၶႃႈ။ မၢင်ပိုၼ်ႉတီႈၼၼ်ႉ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၶဝ်ႈၵႂႃႇလႆႈၵေႃႈ ပဵၼ်ၼႃႈတီႈမၢၼ်ႈၶဝ်ဢုပ်ႉပိူင်ႇၽွင်းငမ်းၵႂႃႇ။ ၵူၺ်းၵႃႈ SSPP ႁဝ်းၶႃႈတႄႉ ၵမ်းၵႂႃႇတႅမ်ႈတၢင်ႇဝႃႈ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း တီႈၼၼ်ႈတီႈၼႆႈၼႆ။ ဢၼ်ၼႆႉၵေႃႈ လီလႆႈယုၵ်ႉယွင်ႈဢဝ်ၼမ်ႉၸႂ် ၽူႈႁတ်းႁၢၼ် ၵေႃႉၸၢႆးငၢၼ် ဢၼ်ပေႉၵိၼ်ၵူၼ်းမိူင်းလႄႈ ၶီႇၼဵၵ်းတဵၵ်းတဵင်လႆႈၵူၼ်းမိူင်းၼၼ်ႉၵူၺ်းၼႆ လီယုၵ်ႉယွင်ႈတႄႉတႄႉၶႃႈ။ မိူဝ်ႈပူၼ်ႉမႃး ၼႂ်းလိူၼ်တီႇသႅမ်ႇပႃႇ 28 ဝၼ်းၼၼ်ႉၵေႃႈ ၼၼ်ႉယူႇတီႈ ၽူႈမီးပုၼ်ႈၽွၼ်း ၽၢႆႇတပ်ႉၽၢႆႇဢုပ်ႉပိူင်ႇ ဢၼ်ပၵ်းသဝ်းတူင်ႉၼိုင်ဝႆႉ ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 35 ၸႄႈတွၼ်ႈမၢႆ 15 ၼႃႈလိၼ်သိုၵ်း တပ်ႉငဝ်ႈသိုၵ်း 798 ၼၼ်ႉ လႆႈဢွၼ်ႁူဝ်ၸတ်းႁဵတ်းပွႆးတွၼ်ႈသူး ပၢင်ၶေႉၶဵင်ႇလႅၼ်ႈႁႅင်းပိတ်ႉမၢၵ်ႇၼင်လွမ်ႉ ဢွင်ႈတီႈဝၢင်းမၢၵ်ႇၼင်လူင် ဝဵင်းဢၢင်ႇတေႃး ၸႄႈဝဵင်းမၢႆ 35 လွၵ်ႉၸွၵ်ႇသေ ႁူမ်ႈသဵင်ႈၽူႈၶိုၼ်ႈႁွတ်ႈ မီး 1000 ၵေႃႉပၢႆ ၼႆယူႇယဝ်ႉ။ ၸုမ်းၶေႉၶဵင်ႇလႅၼ်ႈပိတ်ႉမၢၵ်ႇၼင်လွမ်ႉၼႆႉ မီးယူႇ 16 ၸုမ်း မိူၼ်ၼင်ႇ ၸုမ်းၵူၼ်းၼုမ်ႇဝဵင်းဢၢင်ႇတေႃး ပွၵ်ႉ 1 2 3 4 5 6၊ ၸုမ်းၵူၼ်းၼုမ်ႇ ဝၢၼ်ႈတွင်ႇသူႇၵူင်း၊ ဝၢၼ်ႈတွင်ႇသူႇၵူင်း၊ ဝၢၼ်ႈၼၢင်းၵွင်းမူး၊ ဝၢၼ်ႈငႄႉသႅၼ်ႇ၊ ဝၢၼ်ႈတွင်းၶမ်း၊ ဝၢၼ်ႈတူင်ႇလဝ်း၊ ဝၢၼ်ႈပႄႇၵုင်း၊ ဝၢၼ်ႈဢူင်းၵွႆး၊ ဝၢၼ်ႈယုၼ်ႉပွင်း၊ ဝၢၼ်ႈတႃႇသီႇ၊ ဝၢၼ်ႈၵျွၵ်ႉၵူႇ ၸဵမ်ၸိူဝ်းၼႆႉသေ ၼႂ်းၼၼ်ႉ ၸုမ်းၵူၼ်းၼုမ်ႇဝၢၼ်ႈဢူင်းၵွႆး လႆႈသူးထီႉၼိုင်ႈ ငိုၼ်း 35 သႅၼ်ၵျၢပ်ႈ၊ ၸုမ်းၵူၼ်းၼုမ်ႇ ဝဵင်းဢၢင်ႇတေႃး ပွၵ်ႉသီႇ လႆႈသူးထီႉသွင် ငိုၼ်း 2500,000 ၵျၢပ်ႈ။ ၸုမ်းၵူၼ်းၼုမ်ႇ ဝၢၼ်ႈပႄႇၵုင်း လႆႈသူးထီႉသၢမ် လႆႈငိုၼ်း 2,000,000 ၵျၢပ်ႈ။ သူးလဝ်ႈၸႂ် တႃႇ 13 ၸုမ်း 13 ၸုမ်း ၼိုင်ႈၸုမ်းလႂ် 500,000 ၵျၢပ်ႈ လႄႈ လိူဝ်သေၼၼ်ႉ သူးၵတ်ႉၶႅၼ်ႇလႅၼ်ႈတၢင်းၼႃႈ တႃႇသွင်ၵေႃႉ၊ သူးၵတ်ႉၶႅၼ်ႇၼႂ်းၵၢင်သွင်ၵေႃႉ၊ သူးၵတ်ႉၶႅၼ်ႇလႅၼ်ႈတၢင်းလင်သွင်ၵေႃႉ၊ သူးၵတ်ႉၶႅၼ်ႇ ၵူၼ်းသူးၵူဝ်းၼမ်သေပိူၼ်ႈ ၼိုင်ႈၵေႃႉၼႆယူႇယဝ်ႉ။ ဝၢႆးသေတွၼ်ႈသူးယဝ်ႉ ထိုင်မႃးၶၢဝ်းယၢမ်းၵၢင်ၶမ်ႈ တင်ႈတႄႇဢဝ် 6 မူင်း 30 မိၼိတ်ႉၵႂႃႇၼၼ်ႉ ၶိုၼ်းသိုပ်ႇမီးပၢင်မူၼ်ႈသိူဝ်း ႁွင်ႉၽဵင်းၵႂၢမ်း ၼၢင်းမူၺ်ၽွင်ဢူး ၸၢႆးသုၼ်ႁႆး လၢဝ်လႅင်း၊ ၼၢင်းၵဵင်ၶမ်း ၸၢႆးဢွၼ်ႇၶိူဝ်းငိုၼ်း၊ ၼၢင်းလၢဝ်ၼုမ်ႇႁွမ် ၸဵမ်ၸိူဝ်းၼႆႉ မႃးမူၼ်ႈၸႂ်ပၼ် ၽဵင်းၵႂၢမ်းၵႂႃႇယူႇယဝ်ႉ။ ပၢင်ၶေႉၶဵင်ႇ ႁႅင်းပိတ်ႉမၢၵ်ႇၼင်လွမ်ႈၼႆႉ လႆႈတႄႇၸတ်းႁဵတ်းမႃး မိူဝ်ႈၼႂ်းလိူၼ်တီႇသႅမ်ႇပႃႇ 24 ဝၼ်း တေႃႇထိုင် 28 ဝၼ်း ၶၢဝ်းတၢင်းႁိုင် 24 ဝၼ်းသေ တၢမ်တူဝ်ၽူႈၵွၼ်းတပ်ႉၸုမ်း 797 တင်းၽၢႆႇဢုပ်ႉပိူင်ႇ ၸႄႈဝဵင်းမၢႆ 35 ၸႄႈတွၼ်ႈမၢႆ 15 ဢွၼ်ႁူဝ်ၸတ်းႁဵတ်းသေ ယိူင်းဢၢၼ်းတႃႇႁႂ်ႈၵူၼ်းၼုမ်ႇသႅၼ်းႁုၼ်ႈမႂ်ႇ ၼႂ်းပိုၼ်ႉတီႈ တေတိူဝ်းၸမ်ၸႂ်မိုတ်ႈၵိုဝ်းၵၼ် တႃႇႁႂ်ႈၵၢၼ်လဵၼ်ႈႁႅင်းၶိုၼ်ႈယႂ်ႇ တိူဝ်းတွၼ်းမႃး ႁႂ်ႈပေႃးၶိုၼ်ႈထိုင်လႆႈၸၼ်ႉၸႄႈမိူင်း ၸိုင်ႈမိူင်း ၸဵမ်ၸိူဝ်းၼႆႉသေ ႁႂ်ႈၵူၼ်းၼုမ်ႇသႅၼ်းႁုၼ်ႈမႂ်ႇႁဝ်း ၵၢင်းယၢၼ်ၽေးၶဵၼ်ယႃႈမဝ်းၵမ် ၸဵမ်ၸိူဝ်းၼႆႉယူႇယဝ်ႉ။ ဢၼ်ၼႆႉၶႃႈၼေႃႈ ပေႃးႁဝ်းၶႃႈမႃးထွမ်ႇတူၺ်း ၼႂ်းငဝ်းႁၢင်ႈဢၼ် ၼႂ်းငဝ်းသဵင်ဢၼ်တီႈ SSPP Info ၶဝ်တႅမ်ႈတၢင်ႇဝႆႉၼႆႉၼႆႉ SSPP ၼႆႉ ဢမ်ႇၸႂ်ႈဝႃႈႁဵတ်းတႃႇၵူၼ်းမိူင်းၶႃႈ။ ၶဝ်ၸိူဝ်းၼႆႉ ၶႂ်ႈလႆႈၼႃႈ ၶႂ်ႈလႆႈၼႃႈ ႁၼ်ဝႃႈ ပွတ်းတွၼ်ႈၼႆႉ မၼ်းပဵၼ်ၼႃႈတီႈ မၼ်းပဵၼ်ၸိူင်ႉဝႃႈ ၼႃႈတီႈသွၼ်ႉၵၼ် ၼင်ႇႁိုဝ်တေၸုင်ၸၼ်ဢဝ်ၵၢင်ၸႂ်ၵူၼ်းၼုမ်ႇတႆးဢွၼ်ႇ ဝၢႆးလုၼ်ႈတႆးဢွၼ်ႇၼၼ်ႉသေ ၶဝ်ႈၵႂႃႇယူႇၼႂ်းမုၵ်ႉၸုမ်းၶဝ်သေ ၵမ်းၼႆႉတေဢဝ်ယႃႈ ဢဝ်ၼၢင်းယိင်းၼၼ်ႉ ပွႆႇပၼ်ၵူၼ်းၼုမ်ႇဢွၼ်ႇၸိူဝ်းၼႆႉသေ ၼၢင်းယိင်းတႆးႁဝ်းၶႃႈ ၸႃႉၼႆႉ တေလႆႈသုမ်းၸၢတ်ႈပၢၼ်ဝႆႉထႅင်ႈတင်းၼမ်ၼႆ။ ဢၼ်ၼႆႉ ပေႃးၽႂ်ဢမ်ႇယုမ်ႇၼႆၵေႃႈ ပႂ်ႉတူၺ်းၶႃႈ။ ၶၢဝ်းတၢင်းၼႃႈၼႆႉ ဢမ်ႇႁိုင်သင် မိူၼ်ၸိူင်ႉၼင်ႇ ၸႄႈဝဵင်းမိူင်းၵိုင် ၸႄႈဝဵင်းလၢႆးၶႃႈၼႆႉတႄႉ လူင်တူင်ႈလႄႇထႄႇလီၼႃႇယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ၸိူင်ႉႁိုဝ် ၵူၼ်းသိုၵ်း ၽူႈယႂ်ႇၵူၼ်းလူင် ၸဝ်ႈၸႄႈဝဵင်း ၼႂ်းၸႄႈဝဵင်းမိူင်းၵိုင် လၢႆးၶႃႈၼႆႉၼႆၸိုင် ၶဝ်တေဢဝ်ၼၢင်းယိင်းဢွၼ်ႇ ဢႃႇယု 13 တေႃႇထိုင် 18 ၼႆႉ ၵႂႃႇႁႃဢၢပ်ႈပၼ်လုၵ်ႈၼွင်ႉတဝ်ႈပေႉ။ သင်ဝႃႈၶဝ်ဢဝ်ၵႂႃႇဢုပ်ႇလႆႈယဝ်ႉ ပေႃးၼႆၸိုင် ၶဝ်တေဢဝ်မႃးၼွၼ်းၸွမ်းၵွၼ်ႇ ယဝ်ႉၵေႃႈ ၸင်ႇၵွႆႈဢဝ်သူင်ႇဢၢပ်ႈပၼ် တီႈလုၵ်ႈၼွင်ႉတဝ်ႈပေႉၶဝ် ႁဵတ်းၸိူင်ႉၼၼ်ႁေ ဢၼ်လူႉသုမ်းၼႆႉ တေပဵၼ်ၼၢင်းယိင်းႁဝ်းၶႃႈ လႆႈသုမ်းႁၢင်ႈသုမ်းၽၢင် လႆႈသုမ်းၸၢတ်ႈပၢၼ်ၵႂႃႇ ၼႂ်းၽူႈဢွၼ်ႁူဝ် SSPP ၼႆႉ မီးတင်းၼမ်။